ၵွပ်ႈဝႃႈ မၼ်းၵဵဝ်ႇလူၺ်ႈၼႃႇ မၼ်းၵဵဝ်ႇလူၺ်ႈ မိူၼ်ၸွမ်းၼင်ႇ ၶႃႈတေတႅၵ်ႈၼိူင်းဝႃႈ ႁူင်းၶဝ်ႈၼၼ်ႉၼႃႇ မိူၼ်ၸွမ်းၼင်ႇ သဵၼ်ႈတၢင်းသၢႆတၢင်း တၢင်းလူတ်ႉတၢင်းၵႃးၼၼ်ႉၼႃႇၼေႃႈ။ တၢင်းလူတ်ႉတၢင်းၵႃးၼၼ်ႉ ၵူၼ်းၵေႃႉၼိုင်ႈၼၼ်ႉ ၵေႃႈလႆႈ တေလႆႈၵိၼ်ၵူႈဝၼ်းၵေႃႈ မိူၼ်ၸွမ်းၼင်ႇ လူတ်ႉၵႃးဢၼ်မၼ်းပႆယူႇၼိူဝ်သဵၼ်ႈတၢင်းသၢႆတၢင်း ၵူႈဝၼ်း ၵူႈဝၼ်းၼၼ်ႉယဝ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မီးၵႃးတေႃႉၵုၼ်ႇ ဢၼ်ၼၵ်း ဢၼ်ဢေႇ ဢၼ်မဝ် တႅၵ်ႈၼိူင်းမိူၼ်ႁဝ်းၵိၼ်ၶဝ်ႈၵိၼ်ၽၵ်းၶႃႈ။ မၢင်ဝၼ်းၵေႃႈၵိၼ်ၶဝ်ႈၼဵဝ် မၢင်ဝၼ်းၵေႃႈၵိၼ်ၼိူဝ်ႉပဵတ်း မၢင်ဝၼ်းၵေႃႈၵိၼ်ၼိူဝ်ႉၵႆႇ မၢင်ဝၼ်းၵေႃႈၵိၼ်ၼိူဝ်ႉသႃႇ မၢင်ဝၼ်းၵေႃႈၵိၼ်ဢၼ်လိပ်း ဢၼ်သုၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼႃႇ။ ဢၼ်ၸိူဝ်းၼႆႉၵေႃႈ မိူၼ်ၸွမ်းၼင်ႇၵႃးတေႃႉၵုၼ်ႇတေႃႉၶူဝ်း မၼ်းတေပႆၵႂႃႇၵူႈဝၼ်း ၵူႈဝၼ်းၼႃႇ။ ၵွပ်ႈၼၼ်လႄႈ ၼႂ်းႁူင်းၶဝ်ႈၼၼ်ႉတႄႉ တေႁၢႆၵမ်းလဵဝ် ႁႂ်ႈႁၢႆၵမ်းလဵဝ် မၼ်းတေယၢပ်ႇ။ ၵွပ်ႈၼၼ် ပေႃးပဵၼ်ယဝ်ႉၼႃႇ မၼ်းၵေႃႈၼိုင်ႈ ပေႃးယၢမ်းတွင်ႉမႆႈၶဝ်ႈၵေႃႈ တေၸဵပ်းၸဵပ်းၶိုၼ်ႈၶိုၼ်ႈ ပေႃးပွႆႇဝႆႉႁိုင်မႆႈၼၢၼ်း ၸဵပ်းၵေႃႈဢမ်ႇၸဵပ်းတႄႉတႄႉၼႃႇ တေၸဵပ်းၼမ်ၼမ်ၵေႃႈဢမ်ႇၸဵပ်း။